မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ငဝ်းလၢႆးဢီႇရၢၼ်း လႄႈတင်းဢမေႇရိၵၢၼ်ႇၼႆၶႃႈဢေႃႈ။ မိူဝ်ႈၵႆႈၼၼ်ႉ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇယဝ်ႉၵမ်းၼိုင်ႈၼႆၶႃႈဢေႃႈ။ ထၢင်ႇဝႃႈ ငဝ်းလၢႆးၼႆႉ လႅပ်ႈတေဢူၼ်ႈမႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈၶႃႈ။ မိူဝ်ႈၼႆႉၼႆႉ မီးၶၢဝ်ႇၶိုပ်ႈၼႃႈဢွၵ်ႇမႃးထႅင်ႈ လၢႆတွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းတွၼ်ႈၼႆႉၶႃႈ။ တၢင်းၾၢႆႇဢီႇရၢၼ်းၶႃႈၵေႃႈ မီးလွင်ႈတူင်ႉၼိုင် လွင်ႈသူင်ႇႁိူဝ်းတိုၵ်းၶဝ်ႈၼႂ်းပိုၼ်ႉတီႈ ပိူဝ်ႈတႃႇတေၽွမ်ႉတူဝ်ႈတၼ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 27 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢီႇရၢၼ်းၼၼ်ႉၶႃႈၼႃႇ လႆႈသူင်ႇႁိူဝ်းတိုၵ်းလႄႈ ႁိူဝ်းတၢင်ႇသႅၼ်း မွၵ်ႈ 300 လမ်း ၸိူင်ႉၼႆၶႃႈ ၶဝ်ႈဢဝ်တီႈယူႇဝႆႉၶႃႈ ယူႇႁၢင်ႇၵႆၵၼ်တင်း ႁိူဝ်းတိုၵ်းၶွင်ဢမေႇရိၵၢၼ်ႇ ဢၼ်မီးၸိုဝ်ႈဝႃႈ ဢႅပ်ႉရႃႇႁၢမ်ႇ လိၼ်ႇၶွၼ်ႇ ၼႆႉ မွၵ်ႈ 200 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁိူဝ်းတိုၵ်းၶွင်ဢမေႇရိၵၢၼ်ႇၵေႃႈ လႆႈၵိုတ်းလႆႈၼိမ်ဝႆႉၶႃႈၼေႃႈ။ ဢမ်ႇႁူႉဝႃႈတေသိုပ်ႇၵႂႃႇႁႃႉ တေႁဵတ်းၸိူင်ႉႁိုဝ် ပႂ်ႉၶေႃႈသင်ႇတီႈ ဝေႃႇသျိင်ႇတၼ်ႇယူႇ ႁဵတ်းၸိူင်ႉၼႆၶႃႈၼႄႇ။ လိူဝ်သေၼၼ်ႉၶႃႈ ဢီႇရၢၼ်းၼႆႉၵေႃႈ ယင်းပွႆႇႁိူဝ်းတၢင်ႇ တရူၼ်း မုင်ႈၼႃႈၵႂႃႇၸူးဢၢဝ်ႇပိူဝ်းသျႃး လႄႈ ႁွင်ႈၵႅပ်ႈႁေႃးမုတ်ႉ ႁဵတ်းၸိူင်ႉၼႆၶႃႈ။ လွင်ႈတူင်ႉၼိုင်ၶွင်ဢီႇရၢၼ်းၼႂ်းပွၵ်ႈၵမ်းၼႆႉၵေႃႈ ပိူဝ်ႈတႃႇပိုၼ်ၽၢဝ်ႇဝႃႈ ဢီႇရၢၼ်းၵေႃႈမီးၵုင်ႇသိၵ်ႉၶႃႇၶႃႈၼေႃႈ ပိူဝ်ႈတႃႇၵႅတ်ႇၵင်ႈဝၢၼ်ႈမိူင်းၶွင်တူဝ်ၸဝ်ႈၵဝ်ႇ လႄႈ ၽွမ်ႉတူဝ်ႈတၼ်း ပိူဝ်ႈတႃႇတေႁပ်ႉမိုဝ်း သင်ဝႃႈမီးလွင်ႈၶဵင်ႈၶႅင်တေႃႇဢမေႇရိၵၢၼ်ႇ လႄႈ ပဵၼ်ဢီႈသင်မႃးဝႃႈ သင်ဝႃႈႁဵတ်းၸိူင်ႉၼႆၼႆႉၶႃႈ။ မၼ်းၵေႃႈပွင်ႇဝႃႈ ဢီႇရၢၼ်းၼၼ်ႉ ၽွမ်ႉတူဝ်ႈတၼ်း ပိူဝ်ႈတႃႇတေႁပ်ႉမိုဝ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၶၢဝ်ႇငၢဝ်းဢၼ်ၼႆႉ တိုၵ်ႉဢွၵ်ႇမႃးမိူဝ်ႈၵႆႈၵူၺ်း တေလႆႈဝႃႈပဵၼ်ၶၢဝ်ႇငၢဝ်း ဝွင်ႈဝွင်ႈဝႅင်ႈဝႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶၢဝ်ႇဢၼ်ၼႆႉၵေႃႈ မီးၵူၼ်းတိတ်းတၢမ်း ယဝ်ႉၵေႃႈ ပၼ်တၢင်းႁၼ်ထိုင် တင်းၼမ်ၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၶႃႈၼႃႇ မီးပၢႆးဝူၼ်ႉတီႈတေ တီႉယွပ်းၵုမ်းတူဝ် ၽူႈၼမ်းသုင်သုတ်းၶွင်ဢီႇရၢၼ်း ႁဵတ်းၸိူင်ႉၼႆၼႆႉ မိူဝ်ႈၼႆႉၵမ်းလဵဝ်ၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး သိုဝ်ႇၶွင်ဢမေႇရိၵၢၼ်ႇ လၢႆလၢႆႁွင်ႈၵၢၼ်ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်ၸိုင်ႈတေႃႇၼႄႇထရမ်ႉၼၼ်ႉၶႃႈ မီးလွင်ႈဝူၼ်ႉ မီးပၢႆးဝူၼ်ႉ တီႈတေၶႂ်ႈၶပ်းၶိုင် တီႉယွပ်းၵုမ်းတူဝ် ဢၼ်မီးၸိုဝ်ႈဝႃႈ ဢႃႇယႃႇတေႃႇလႃႇ ဢႃႇလီႇ ၶႃႇမေႇၼေႇဢီႇ ၽူႈၼမ်းသုင်သုတ်းၶွင်ဢီႇရၢၼ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်ၸွမ်ၸိုင်ႈတေႃႇၼႄႇထရမ်ႉဝူၼ်ႉၼႆႉတႄႉၵေႃႈ လႅပ်ႈတေၸႂ်ႉလွၵ်းလၢႆး မိူၼ်ၸိူင်ႉၼင်ႇဢၼ်ႁဵတ်းတီႈ ၽူႈၼမ်းဝေႇၼေႇၸူႇဝေးလႃး ဢၼ်မီးၸိုဝ်ႈဝႃႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးမိူဝ်ႈလဵဝ် သိုဝ်ႇဢၼ်ၼႆႉၼႆႉၶႃႈၼႃႇ ၶၢဝ်ႇငၢဝ်းလွင်ႈၼႆႉတႄႉၵေႃႈ ပိုၼ်ၽႄႈဝႆႉယူႇတီႈၼႂ်းတူင်ႇဝူင်းတီႈဢမေႇရိၵၢၼ်ႇ သိုဝ်ႇတူင်ႇၵူၼ်းၸိူင်ႉၼႆယဝ်ႉ ႁဵတ်းၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ် ၸွင်ႇတေပဵၼ်မႃးတႄႉ ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈ ႁဵတ်းၼႆၶႃႈၼေႃႈ။ ဢိင်ၼိူဝ်မီးလွင်ႈဢၼ်ၼႆႉ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်းလႄႈ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ်ဝႆႉယူႇၶႃႈၼေႃႈ ဝႃႈ ငဝ်းလၢႆးၼႆႉ မၼ်းတေပဵၼ်ႁိုဝ်ၵႂႃႇၼႆ သင်ဝႃႈႁဵတ်းတႄႉၶႃႈလူး ႁမ်ႉတေႁိုဝ်ပဵၼ်ႁိုဝ်ပဵၼ်ႁႃၵႂႃႇလႃႇၼႆ တေတိူဝ်းႁၢဝ်ႈႁႅင်း တေတိူဝ်းၵျႃႉမႃးႁိုဝ် လႆႈယူႇၸိူင်ႉၼႆ ႁဵတ်းၼႆၶႃႈၼႄႇ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းမႃးထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၶႄႇၼေႃႈ ၵေႃႈသူင်ႇႁိူဝ်းမိၼ်လၢႆလမ်းၶႃႈ ၵႂႃႇတီႈဢီႇရၢၼ်းၼႆၶႃႈဢေႃႈ ပိူဝ်ႈတႃႇတေႃႉဢဝ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈလုမ်းတၢင်ၶႄႇ ပွၵ်ႈၶိုၼ်းမိူင်း။ ပေႃးဝႃႈမႃးတူၺ်း ငဝ်းလၢႆးမိူဝ်ႈလဵဝ်ၼႆႉၶႃႈၼေႃႈ လွင်ႈၶဵင်ႈၶႅင် ဝူင်ႈၵၢင်ဢီႇရၢၼ်း လႄႈတင်းဢမေႇရိၵၢၼ်ႇၼႆႉၵေႃႈ မိူၼ်ႁၢင်ႈဝႃႈ ၶႂ်ႈမီးလွင်ႈၶဵင်ႈၶႅင်ဝႆႉ ႁဵတ်းၸိူင်ႉၼႆလႄႈ တၢင်းၾၢႆႇလူင်ပွင်ၸိုင်ႈၶႄႇၼေႃႈ ပိူၼ်ႈၵေႃႈမီးလွင်ႈမႆႈဢူၵ်းမႆႈၸႂ် ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းပိူၼ်ႈ ႁဵတ်းၸိူင်ႉၼႆၶႃႈ။ သင်ၸိူဝ်ႉၼင်ႇဝႃႈ ငဝ်းလၢႆးပဵၼ်သင်သင်မႃးသေမဵဝ်းမဵဝ်း သုၵ်ႉသၵ်ႉမႃးသင်သေမဵဝ်းမဵဝ်း ၼင်ႇႁိုဝ်တေၸၢင်ႈၸွႆႈထႅမ်လႆႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၼၼ်ႉၼႆသေလႄႈၵေႃႈ လႆႈသူင်ႇႁိူဝ်းမိၼ်ၼႆႉ ၽွမ်ႉတူဝ်ႈတၼ်းဝႆႉယဝ်ႉ ႁဵတ်းၸိူင်ႉၼႆဢေႃႈ။ တေႁၼ်လႆႈဝႃႈ လူင်ပွင်ၸိုင်ႈၶႄႇပိူၼ်ႈၵေႃႈ မႆႈၸႂ်လႄႈႁၵ်ႉၵူၼ်းမိူင်းပိူၼ်ႈၼႃႇၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ News Vista တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈသႂ်ႇမႃးႁွမ် ဢၢၼ်ႇၵေႃႈဢၢၼ်ႇမႃးၵေႃႈ သမ်ႉပေႃးတူၵ်းၸႂ်ၶႃႈၼေႃႈ။ ဢၵျွင်းဝႃႈ ဢူဝ်း ငဝ်းလၢႆးမၼ်းပဵၼ်ၸိူင်ႉၼႆလူးၼႆ ႁဵတ်းလႄႈ ၶၼ်ၶမ်းၼႆႉ မၼ်းၵိုင်ႉၵၢင်ႉ ၶိုၼ်ႈႁႅင်းပွၼ်ႉၼႃႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးၵေႃႈ ဢမ်ႇပေႃးလႆႈတူၺ်းၶၢဝ်ႇတီႈၼွၵ်ႈဝၢၼ်ႈၼွၵ်ႈမိူင်း ၵႃႈႁိုဝ် ႁဵတ်းၸိူင်ႉၼႆၼႃႇ။ ဢမ်ႇလီၵပ်းလီတႅၵ်ႈ သင်ၸိူဝ်ႉၼင်ႇဝႃႈ လွင်ႈၶဵင်ႈၶႅင် သွင်ၸိုင်ႈမိူင်းဢၼ်ဝႃႈမႃးၼႆႉ မၼ်းတိူဝ်းၵျၢမ်းမႃးၼႆတႄႉၵေႃႈ ဝူၼ်ႉဝႃႈ ၶၼ်ၶမ်းၼႆႉတႄႉ ဢလူဝ်ႇ ၸၢင်ႈတေထိုင်ၵႂႃႇ 100,000 ယူႇၶႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ငဝ်းလၢႆးလူၵ်ႈတေပဵၼ်ႁိုဝ်ၵေႃႈ ႁဝ်းပႂ်ႉတူၺ်းၵႂႃႇၶႃႈၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၼႆၶႃႈဢေႃႈ။ ထွမ်ႇၵၼ်ယူႇၶႃႈ ထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းတီႈမႃးလၢတ်ႈၼႄလွင်ႈလုၵ်ႈဢွၼ်ႇၼႆ။ ဢေႃႈၶႃႈ ယိၼ်းလီၶႃႈ ယိၼ်းၸူမ်းတီႈပီႈၼွင်ႉၶႃႈ လႆႈၸႂ်ထွမ်ႇမိူၼ်ၵၼ်ၼႆၶႃႈၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ လွၵ်းလၢႆးပေႃႈမႄႈဢမေႇရိၵၼ်ႇ သွၼ်ပၼ်လုၵ်ႈလၢင်းၼႆၶႃႈ။ ဢေႃႈၶႃႈ လုၵ်ႈဢွၼ်ႇ လွင်ႈပူင်သွၼ်ပၼ်လုၵ်ႈဢွၼ်ႇၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈၶႃႈႁဝ်းလႆႈႁၼ်မႅၼ်ႈၶေႃႈမုၼ်း ဢၼ်လီသူၼ်ၸႂ်ၸိူင်ႉႁိုဝ် တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ယိၼ်းၸူမ်းတီႈဢၼ်လႆႈၸႂ်ထွမ်ႇၼႆၶႃႈ။ ဢေႃႈ ၼႂ်းၵၢင်ၸႂ်လိုၵ်ႉလိုၵ်ႉ ၶႃႈႁဝ်းသၢႆမွၵ်ႇႁွမ်ၶႃႈၼေႃႈ ၶႃႈၵေႃႈၶႂ်ႈႁႂ်ႈၶိူဝ်းတႆးႁဝ်းၶႃႈ ၶိုၼ်ႈယႂ်ႇၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆၵေႃႈ တေၶတ်းၸႂ်လဵပ်ႈႁဵၼ်းဢဝ်ဝႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈႁိုဝ်ႁႃၽွင်ႈၼႆႁေၵေႃႈ မႃးဢုပ်ႇမႃးလၢတ်ႈ မႃးၶႆႈၼႄၵၼ် မႃးသျႄးၼႄၵၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မၢင်တွၼ်ႈမၢင်တွၼ်ႈၼႆၵေႃႈ မၼ်းလႅပ်ႈတေပဵၼ်လွင်ႈလၢၵ်ႇလၢႆး ၼႂ်းတူင်ႇဝူင်းႁဝ်း လႄႈၵေႃႈ ပဵၼ်လွင်ႈတီႈဢၼ်ၶႂ်ႈထွမ်ႇယၢပ်ႇဝႆႉ လႄႈႁဵတ်းၸိူင်ႉၼႆၵေႃႈ တေမီးၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၶႂ်ႈႁူႉတႄႉၵေႃႈ ယိူင်းဢၢၼ်းသုင်သုတ်းၼႆႉ ၶႂ်ႈႁႂ်ႈတူင်ႇဝူင်းႁဝ်းၶႃႈ ၶိုၼ်ႈယႂ်ႇၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ၶႃႈႁဝ်းသၢႆမွၵ်ႇႁွမ်ၵႆႉၵႆႉ မႃးလၢတ်ႈလွင်ႈဝႃႈ ၶတ်းၸႂ်ပေႉတူဝ် ႁင်းတူဝ်ၸဝ်ႈၵဝ်ႇၽႂ်မၼ်းလႄႈၼႆ ပေႃးဝႃႈမႃးထွမ်ႇတွၼ်ႈၼႆႉ မိူၼ်ႁၢင်ႈဝႃႈ ဢူဝ်း ပေႃးၼၼ်ၼႆ ႁဵတ်းသင်လႄႈ ၵၢၼ်ပႆမွင်းလွင်ႈတၢင်းၸွႆႈထႅမ်တီႈပိူၼ်ႈၼႆႉ မၼ်းလီႁႃႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ၵေႃႈၸိူင်ႉၼင်ႇတီႈဢၼ်ဝႃႈၵႂႃႇၼၼ်ႉယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပေႉတူဝ်လႆႈႁင်းၵူၺ်းၼႆတႄႉၵေႃႈ လိူဝ်သေဝႃႈႁဝ်းၶႃႈမီးၵုင်ႇသိၵ်ႉၶႃႇယဝ်ႉၼႆ ၵႂႃႇတီႈလႂ်တၢင်းလႂ် ပိူၼ်ႈၵေႃႈဢမ်ႇထၢင်ႇလဵၵ်ႉႁဝ်း ႁဵတ်းၸိူင်ႉၼႆၼႆႉ မိူဝ်ႈတၢင်းၶႃႈၵေႃႈဢမ်ႇႁူႉၶႃႈၼေႃႈ။ မႃးယူႇတီႈမိူင်းၼႆႉၼႆၵေႃႈ လႆႈႁဵၼ်းႁူႉယူႇလၢႆလၢႆလွင်ႈၶႃႈၼႃႇ။ မိူၼ်ၸိူင်ႉၼင်ႇၵူၼ်းတီႈဢၼ်ၽဵဝ်မႃးတီႈမိူင်းၼႆႉႁေၵေႃႈ ဢၼ်ၵႂႃႇယိုၼ်ႈယွၼ်းတၢင်းၸွႆႈထႅမ်ဝႆႉလႄႈ ၸိူင်ႉၼႆၼႆႉၶႃႈၼႃႇ။ သဵၼ်ႈသၢႆမၢႆၸိူင်ႉၼႆ ပိူၼ်ႈၵေႃႈဢဝ်ဝႆႉမူတ်းၶႃႈၼေႃႈ၊ ပိူၼ်ႈမၢႆဝႆႉမူတ်းဢႃႈ။ ၵူၼ်းမိူင်းၼႆႉၼႆႉ မႃးယွၼ်းတၢင်းၸွႆႈ ဢီႈသင်ၽွင်ႈ သင်သိင်ၽွင်ႈ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၶႃႈၼႃႇ ပိူၼ်ႈၵေႃႈသင်ႇၵိုတ်းဝႆႉၸူဝ်ႈၶၢဝ်း လွင်ႈထတ်းသၢင် လွင်ႈဢွၵ်ႇပၼ်ဝီႇသႃႇထႃႇဝရ တွၼ်ႈတႃႇၵူၼ်း 75 မိူင်း ႁဵတ်းၼႆၶႃႈၼႆႉ။ ဢေႃႈ ၼႆယဝ်ႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ဢၼ်လူင်ပွင်ၸိုင်ႈၶဝ် ပိူၼ်ႈဢွၵ်ႇပိူင်ဝႆႉ ၵိုတ်းဝႆႉလွင်ႈထတ်းသၢင် လွင်ႈဢွၵ်ႇပၼ်ဝီႇသႃႇ တႃႇၵူၼ်း 75 မိူင်းၼၼ်ႉတႄႉၵေႃႈ ယွၼ်ႉပိူဝ်ႈႁၼ်ထိုင်ဝႃႈ ၵူၼ်း 75 မိူင်းၼၼ်ႉၶႃႈၼေႃႈ မၢင်ၸိူဝ်းၼႆႉၵေႃႈ မႃးပိုင်ႈလွင်ႈသုၼ်ႇလႆႈသုၼ်ႇပဵၼ် တီႈလူင်ပွင်ၸိုင်ႈၼႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တီႈမိူင်းၼႆႉ ပိူၼ်ႈၵေႃႈတေမီးၾၢႆႇၸွႆႈထႅမ်လၢႆလၢႆမဵဝ်းၼႆၶႃႈၼေႃႈ။ မၢင်ၵေႃႉၵေႃႈ မီးတၢင်းယၢပ်ႇၽိုတ်ႇတႄႉႁေၵေႃႈ ၵႂႃႇယိုၼ်ႈယွၼ်းတၢင်းၸွႆႈၵေႃႈ တေမီးၼေႃႈ။ မၢင်ၵေႃႉသမ်ႉဝူၼ်ႉဝႃႈ ပိူၼ်ႈမီးၸွႆႈလႄႈ ႁဝ်းၵေႃႈ ၵႂႃႇယွၼ်းတၢင်းၸွႆႈ မၼ်းပဵၼ်သင်ယူႇၼႆ ဢၼ်တႄႉမၼ်းၼႆႉ ပိူၼ်ႈၵဵပ်းဝႆႉသဵၼ်ႈသၢႆမၢႆမူတ်းႁဵတ်းၼႆၶႃႈၼႆႉ။ ပေႃးဝႃႈႁဝ်းၶႃႈမႃးတူၺ်းၾိင်ႈၶွင်ပီႈၼွင်ႉၸပၢၼ်ႇၶဝ်ၼၼ်ႉၼႆ ၶဝ်လႆႈသွၼ်ပၼ်လုၵ်ႈလၢင်းၶဝ် ၵမ်းလဵဝ်ၶႃႈၼေႃႈဝႃႈ လူဝ်ႇၶတ်းၸႂ်ပိုင်ႈဢိင်တူဝ်ၸဝ်ႈၵဝ်ႇ။ ပေႃးဝႃႈႁဝ်းပေႉတူဝ်ယဝ်ႉၵေႃႈ ၶတ်းၸႂ်ပိုင်ႈဢိင်တူဝ်ၸဝ်ႈၵဝ်ႇၼႆႉ လီလိူဝ်သေပိူၼ်ႈယဝ်ႉ ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇ ဢၼ်ၵူၼ်းၸပၢၼ်ႇၶဝ်ၼႆႉ ၶဝ်မႃးဢႅဝ်ႇတီႈမိူင်းဢမေႇရိၵႃးလႆႈ လူၺ်ႈတီႈဢမ်ႇလူဝ်ႇယွၼ်းဝီႇသႃႇၶႃႈၼႃႇ။ မၼ်းပဵၼ်ႁဵတ်းၼၼ်ယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ၵတ်းၼႃႇယဝ်ႉယူဝ်ႉၼႆတေႃႈ ၸႂ်ႈယဝ်ႉၶႃႈ ၵတ်းၼႃႇၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ပေႃႈမႄႈၸႂ်ႁၢႆႉတႄႉယဝ်ႉၼႆၼေႃႈ။ ၼႆႉၵေႃႈပၼ်တၢင်းႁၼ်ထိုင်မႃးတီႈ လိူဝ် ၼၢင်းယိင်းဢွၼ်ႇၵေႃႉၼိုင်ႈၼေႃႈ လိူဝ်သေဢမ်ႇယူႇလီ ပဵၼ်တၢင်းပဵၼ်ၵႅၼ်ႇသႃႇယဝ်ႉ သမ်ႉၺႃးပေႃႈမႄႈပွႆႇၽႃႈပႅတ်ႈ ႁဵတ်းၸိူင်ႉၼႆၶႃႈ။ မၢင်ၵေႃႉၵေႃႈဝႃႈ ပေႃႈမႄႈၸိူင်ႉၼၼ်ၵေႃႈမီးတႄႉဢေႃႈၼႆၼေႃႈ။ ၼၼ်ႉယဝ်ႉဝႃႈ မိူင်းၵူၼ်းၼႆႉ မၼ်းမီးၸိူင်ႉၼႆၶႃႈၼေႃႈ။ ၵူၼ်းလီၵေႃႈမီး ၵူၼ်းဢမ်ႇလီၵေႃႈမီး ႁဵတ်းၸိူင်ႉၼႆၼႃႇ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ယိၼ်းၸူမ်းၵူႈၵေႃႉတီႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃးၼႆၶႃႈ။ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ပီႈၼွင်ႉၶႃႈ ဢွၼ်ၵၼ်ပၼ်တၢင်းႁၼ်ထိုင် ယဝ်ႉၵေႃႈ ထၢမ်မႃးၵဵဝ်ႇၵပ်းလူၺ်ႈလွင်ႈၶွၼ်ႇ လွင်ႈသႂ်ႇၶွၼ်ႇၼႆၶႃႈၼေႃႈ။ ဢၼ်တီႈၶႃႈဢဝ်မႃးပွင်ႇလႅင်းလၢတ်ႈၼႄပၼ်ပီႈၼွင်ႉႁဝ်းၶႃႈတႄႉၵေႃႈ မႃးလၢတ်ႈၼႄပၼ်ပီႈၼွင်ႉၶႃႈ ႁႂ်ႈလႆႈႁပ်ႉႁူႉဝႆႉဝႃႈ ၼႃႈၵၢၼ်ဢွၼ်ႊလၢႆႊ ဝႃႈၸင်ႇဝႃႈၸိူင်ႉၼႆၵေႃႈ မၼ်းမီးပုၼ်ႈၽွၼ်းတႃႇတေသႂ်ႇၶွၼ်ႇဢေႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉႁဝ်းၶႃႈ တေႁဵတ်းၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ယူႇတီႈပီႈၼွင်ႉၶႃႈ တႅပ်းတတ်းၵူၺ်း။ ပီႈၼွင်ႉၶႃႈၵေႃႈ ဢဝ်ၶၢဝ်းယၢမ်းသေၵေႃႈ လဵပ်ႈႁဵၼ်းၵႂႃႇလွႆးလွႆးၶႃႈၼေႃႈ ဝႃႈ ၼိုင်ႈ သွင် သၢမ် တေလႆႈႁဵတ်းၸိူင်ႉႁိုဝ် ၶၵ်ႉတွၼ်ႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶွၼ်ႇဢၼ်ဝႃႈၼႆႉ ႁူဝ်ယွႆႈယႅမ်ႉမၼ်းၼမ်ၼႃႇၶႃႈၼေႃႈ။ ၵေႃႈ ဢၼ်တီႈယိူင်းဢၢၼ်းဢၼ်ၶႃႈမႃးလၢတ်ႈတႄႉၵေႃႈ ႁႂ်ႈပီႈၼွင်ႉၶႃႈၶဝ်လႆႈႁပ်ႉႁူႉဝႃႈ မၼ်းမီးဝႆႉပၵ်းပိူင်ၸိူင်ႉၼၼ်သေၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေၸၢင်ႈလႆႈႁပ်ႉႁူႉႁဵဝ်ႇၵေႃႈ ၸၢင်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၵႂႃႇ ပေႃးယဝ်ႉၵေႃႈ လဵပ်ႈႁဵၼ်းႁူႉၵႂႃႇလွႆးလွႆး ႁဵတ်းၼႆၶႃႈၼႃႇ။ ဢၼ်တီႈ ဢၼ်မႆႈၸႂ်ႁႅင်းၼႃႇတႄႉၵေႃႈ ၵူဝ်ၺႃး ၵမ်းလိုၼ်းဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈႁဝ်းၶႃႈ ႁဵတ်းၵႂႃႇလီလီၼႆ ပိူၼ်ႈတေဢမ်ႇၵူတ်ႇထတ်းၺႃးလႄႈ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈႁဵတ်းၼႆၼႆႉ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈမၼ်းပဵၼ်လွင်ႈပဵၼ်တၢင်းမႃးၼႆ ပိူၼ်ႈၵေႃႈတေထၢမ်ၵႂႃႇၵူႈမဵဝ်းမဵဝ်းၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၵူၼ်းတီႈဢၼ်ႁဵတ်း ၶျွင်ႈၶျႃႇၼႃႇၵေႃႉၼိုင်ႈ ၶျွင်ႈၼိုင်ႈၼႆၶႃႈလႄႈ ၵႂႃႇလူင်းပိုၼ်ႉတီႈႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၺႃးပိူၼ်ႈမႃးထၢမ် ပေႃးလၢတ်ႈၵႂႃႇဝႃႈ ၶႃႈၶဝ်တႄႉၵေႃႈ ႁဵတ်းၶျွင်ႈသင်သင် ၸိူင်ႉၼၼ်ၸိူင်ႉၼႆ ၼႆ ၵမ်းၼႆႉ ပိူၼ်ႈၵေႃႈတေထၢမ်ဝႃႈ ႁဵတ်းၶျွင်ႈသင်သင် ၸိူင်ႉၼႆၼႆႉ သူလႆႈငိုၼ်းယူႇႁႃႉ သင်သင် မၢင်ၵေႃႉ ႁဝ်းတေၸိူၵ်ႈလၢတ်ႈၸိူၵ်ႈၸႂႃးၶႃႈၼေႃႈ။ ဢူဝ်း လႆႈၶႃႈ လႆႈၼမ်ၼႃႇ သင်သင်ၼႆ မၢင်ၵေႃႉၵေႃႈ တေၸိူၵ်ႈလၢတ်ႈႁႂ်ႈၼႆၼေႃႈ။ လႆႈတႄႉ ဢမ်ႇလႆႈတႄႉ ႁဝ်းၵေႃႈဢမ်ႇႁူႉႁႂ်ႈၼႆၼေႃႈ။ ၵမ်းၼႆႉ ပိူၼ်ႈၵေႃႈသမ်ႉၶိုၼ်းတေထၢမ်ဝႃႈ သူသၢင်ႈၶွၼ်ႇယူႇႁႃႉၼႆ မၼ်းတေလိင်ႉလူင်းၵႂႃႇ ႁဵတ်းၸိူင်ႉၼႆ ႁဵတ်းၼႆၶႃႈၼႆ။ ဢၼ်ၼႆႉတွၼ်ႈၼိုင်ႈ ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်လီမႆႈၸႂ် မိူၼ်ၸိူင်ႉၼင်ႇ မၢင်ၵေႃႉ တီႈဢၼ်ၵႆႉၵႂႃႇဢဝ် ၶလိပ်ႉဝီႇတီႇဢူဝ်ႇပိူၼ်ႈႁႃႉ ၵႂႃႇဢဝ်ၶေႃႈမုၼ်းပိူၼ်ႈႁႃႉ သင်မႃးသိုပ်ႇတၢင်ႇ ပေႃးဝႃႈပိူၼ်ႈဢမ်ႇပေႃးၸႂ် ပိူၼ်ႈဢမ်ႇႁၢၼ်ႉၸႂ် ပိူၼ်ႈၵႂႃႇတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် ၵမ်းၼႆႉ ပေႃးဝႃႈၺႃးဢဝ်တၢင်းၽိတ်းယဝ်ႉၼႆ ပိူၼ်ႈၵေႃႈတေထၢမ်လူင်းၵႂႃႇ တႂ်ႈတႂ်ႈၼိူဝ်ၼိူဝ်ၶႃႈ။ ဢမ်ႇလီၵပ်းလီတႄႉ ပိူၼ်ႈၵေႃႈတေထၢမ်ပႃးထႅင်ႈဝႃႈ သူသႂ်ႇၶွၼ်ႇယူႇႁႃႉၼႆ မၼ်းတေမႃးသုၵ်ႉသၵ်ႉ မိူဝ်ႈၼၼ်ႉ ႁဵတ်းၸိူင်ႉၼႆၼႆႉ ႁဵတ်းသင်လႄႈဝႃႈ မႃးပၼ်ၾၢင်ႉတိူၼ်ၼႆ မိူဝ်ႈၵူႈပွၵ်ႈတႄႉ ပိူၼ်ႈၵေႃႈဢမ်ႇပေႃးလၢတ်ႈၵႃႈႁိုဝ် ၵဵဝ်ႇၵပ်းလူၺ်ႈလွင်ႈၼႆႉ။ ၵူၺ်းၼႃႇဝႃႈ ပီ 2026 ၼႆႉဢႃႇၶႃႈ ပိူၼ်ႈၵေႃႈမႃးလၢတ်ႈၼႃႇၶႃႈၼေႃႈ ၵဵဝ်ႇလူၺ်ႈလွင်ႈၸိူင်ႉၼႆၼႆႉၼႆၶႃႈ။ ၵေႃႈၶႂ်ႈႁႂ်ႈပီႈၼွင်ႉၶႃႈၶဝ် လႆႈႁပ်ႉႁူႉဝႆႉ ႁဵဝ်ႇၵေႃႈ လဵပ်ႈႁဵၼ်းၵႂႃႇလွႆးလွႆးၶႃႈ။ ၵေႃႈယႃႇပေတူၵ်းၸႂ်ၼင်ႇၵဝ်ႇၶႃႈၼႃႇ ထၢမ်တူၺ်း AI ၵေႃႈလႆႈၶႃႈ။ AI ၼႆႉ မၼ်းၵေႃႈလၢတ်ႈၼႄပၼ် ႁူဝ်ယွႆႈယႅမ်ႉမၼ်းၵမ်းလဵဝ် ႁဵတ်းၸိူင်ႉၼႆၶႃႈၼႃႇ။ ၶႂ်ႈႁူႉတွၼ်ႈလႂ် ၶေႃႈလႂ် ၸိူင်ႉႁိုဝ်လႂ် ၸိူင်ႉၼႆၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။